ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမ ၸိၵမ်ႇ ၵႃႇယၵမ်ႇ ၸႂ်ႁူႉၽိတ်း ႁၼ်ၽိတ်းသေယဝ်ႉလႄႈ လႆႈဢဝ်သူပ်းလၢတ်ႈ ဢဝ်တူဝ်ႁဵတ်းၽိတ်း ၽိတ်းမႃးတၢမ်ၽိတ်း ဢႃႇယႃႇ ပႅတ်ႈၸဝ်ႈၵဝ်ႇသေ ၸဝ်ႈၸဝ်ႈၼၼ်ႉ ဢမ်ႇႁူႉၼႄႇ လၢတ်ႈၽိတ်းႁဵတ်းၽိတ်းမႃးၼၼ်ႉ သိင်ႇၼႆယၢမ်းၼႆႉ ပေႃးမူၼ်ႇၼႆႉ တႅၼ်းတူဝ် ဢရိယႃႇၸဝ်ႈၶဝ် ၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵၼ်ၼၼ်ႉ ၼႆႉ ၸႂ်ႉၼမ်ႉၵႄႈၵၢၼ်ၼၼ်ႉ သိင်ႇၼႆယၢမ်းၼႆႉၸိုင် ဢၼ်လႆႈၽိတ်းမႃးၼၼ်ႉ ပေႃးဝၼ်းထီႉတႅၼ်းတူဝ်ၶဝ် ၸဝ်ႈၵူႈၸဝ်ႈၸဝ်ႈ ၽႃႇဝတ်ႉ ပေႃးလႃႈသင်ပၼ်ယဝ်ႉ ထိုင်ပုၵ်ႉၵူဝ်ႇ ၶဝ်ၵူႈၵေႃႉၵူႈၵူၼ်း ယႃႇပေဢၼ်တရၢႆး ႁႂ်ႈတႅပ်းလပ်း ဢၵျၢင်ႉမၢင်ႇၵၢင်ႇၽူဝ်ႇၼိပ်ႉပၢၼ်ႇၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈမေႃႁႃႁၼ်တုၵ်ႉၶ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတယဝ်ႉ ဢၼတ်ႉတသၽေႃးတြႃးယဝ်ႉ ဢဝ်မၢၵ်ႈၺၢၼ်ႇတတ်းပႅတ်ႈ ၵိလေႇသႃႇ ဢတ်ႉတထိမႃႇၼ လေႃးၽၸႃႇၵႃႇ လပ်းမွတ်ႇၸႂ်ႁၢႆ ႁပ်ႉပႅတ်ႈၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ႁင်းၽႂ်မၼ်း ၵူႈၵေႃႉၵူႈၵူၼ်း ၸႂ်ၵၼ်တၼ်ၼေႃႈ။ သႃႇထု သႃႇထု သႃႇထု။ တႃႇၼႆႉ ယွၼ်းတၢင်းသုတ်းၼႆႉၵေႃႈ လႄႈ ၼင်ႇၶႂ်ႈၽုၵ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ သင်ဝႃႈႁဝ်းၶဵင်ႈၼႃႇၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ ဢေႃႈ ပဵၼ်ၼွင်လူမ်ႉ။ သင်ဝႃႈႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸင်ႇႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းၼွၼ်းႁဝ်းၼွၼ်း ၵေႃႈလႄႈဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ။ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ဢၼ်လႂ်သေၼၼ်ႉၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇႁူႉလီလႄႈဢမ်ႇလီၼၼ်ႉၼႆႉ မၼ်းမီးတီႈသႂ်ႇၼႆႉ။ မိူၼ်ၼင်ႇသဵင် တီႈဢၼ်ႁဝ်းလႆႈယိၼ်းလႆႈထွမ်ႇၼၼ်ႉၼႆၵေႃႈ မၼ်းမီးသဵင်ၼႆႉသဵင်ၼၼ်ႉၼႆႉ မၼ်းပဵၼ်သဵင်ၼႃႇၵူၺ်း မၼ်းႁူႉပိူင်ၽွင်းငမ်းမၼ်းလႆႈၼေႃႈ ဢၼတ်ႉတႃႇ။ ႁၢင်ႈတီႈဢၼ်ႁဝ်းလႆႈႁၼ်ၼၼ်ႉၼႆၵေႃႈ မၼ်းပဵၼ်ႁၢင်ႈမၼ်းလၢႆၵူၺ်းၼႆႉ မၼ်းမီးဢၼ်ၵေႃႉၼႆႉၵေႃႉၼၼ်ႉ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ပဵၼ်ဢၼတ်ႉတႃႇ။ မိူၼ်ဢၢႆတီႈဢၼ်ႁဝ်းလႆႈၼုင်ႈၼၼ်ႉၼႆၵေႃႈ မၼ်းမီးမဵဝ်းၼႆႉမဵဝ်းၼၼ်ႉ မၼ်းပဵၼ်ဢၼတ်ႉတႃႇသၽေႃးၼႆႉ။ မိူၼ်ၼင်ႇဢႃႇရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ မၼ်းမီးမဵဝ်းၼႆႉမဵဝ်းၼၼ်ႉ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇၵိၼ်ၼႆႉ။ မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈၼုင်ႈယူႇၼၼ်ႉၼႆၵေႃႈ မၼ်းမီးၸႃႉလီၸႃႉယၢမ်ႈ မၼ်းမီးသီၼႆႉသီၼၼ်ႉၼႆႉ မၼ်းၼုင်ႈပုၼ်ႈတႃႇတႃလီ ႁူမ်ႇႁပ်ႉတပ်ႉ ဢၼ်ၶွင်ဝူၺ်ႇႁၢင်ႈၸႃႉႁဝ်းဝႆႉၼင်ႇၵဝ်ႇ။ ႁဝ်းမႃးဝူၼ်ႉတူၺ်းလီလီၼႆႉ သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမႃႉ မႃ မႅဝ်း ဝူဝ်း ၵႂၢႆး ၸိူဝ်းၼၼ်ႉၼႆႉ မၼ်းဢမ်ႇမီးသိူဝ်ႈၽႃႈၼုင်ႈၼႆၵေႃႈ ယင်းႁၢင်ႈလီယူႇ။ ၵူၺ်းၵႃႈ ၵူၼ်းႁဝ်းတႄႉၼႆႉ ပေႃးမၼ်းဢမ်ႇမီးသိူဝ်ႈၽႃႈၼုင်ႈၼႆတႄႉၵေႃႈ မၼ်းႁၢင်ႈၸႃႉၼၼ်ႉ။ ၸင်ႇလႆႈဝႃႈ သဵင်တီႈလႆႈထွမ်ႇငိၼ်းယူႇၼၼ်ႉလႄႈသင် ၵမ်ႈၼမ်ၼမ်တႄႉၼႆၵေႃႈ ႁဝ်းထွမ်ႇယဝ်ႉ ဢမ်ႇမေႃဢိမ်ႇမေႃဢိူဝ်ႇ မေႃၸၢၼ်ႈမေႃၼၢႆႇ ပေႃးဢၼ်သဵင်လီ ႁၢင်ႈလီၼၼ်ႉၼႆၵေႃႈ ႁၼ်ယဝ်ႉ ဢမ်ႇမေႃဢိမ်ႇမေႃဢိူဝ်ႇ မေႃၸၢၼ်ႈမေႃၼၢႆႇ။ ဢၢႆတီႈႁွမ်ၼၼ်ႉၼႆၵေႃႈ ႁွမ်ယဝ်ႉ ဢမ်ႇမေႃဢိမ်ႇမေႃဢိူဝ်ႇ မေႃၸၢၼ်ႈမေႃၼၢႆႇ။ မိူၼ်ၼင်ႇ ဢရသႃႇတၢင်းၵိၼ်ၼၼ်ႉၼႆၵေႃႈ ၵိၼ်ယဝ်ႉ ဢမ်ႇမေႃဢိမ်ႇမေႃဢိူဝ်ႇ မေႃၸၢၼ်ႈမေႃၼၢႆႇ။ မိူၼ်ၼင်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ လႆႈၼုင်ႈၼၼ်ႉၼႆၵေႃႈ ၼုင်ႈယဝ်ႉ ဢမ်ႇမေႃဢိမ်ႇမေႃဢိူဝ်ႇ မေႃၸၢၼ်ႈမေႃၼၢႆႇ။ ၸႂ်တီႈဢၼ်ၸိူၵ်ႈယဝ်ႉၼႆၵေႃႈ ၸိူၵ်ႈယဝ်ႉ ဢမ်ႇမေႃဢိမ်ႇမေႃဢိူဝ်ႇ မေႃၸၢၼ်ႈမေႃၼၢႆႇ။ ဢၼ်ၼႆႉ မၼ်းပဵၼ်ႁဵတ်းႁႂ်ႈႁဝ်းမီးတၼ်ႇႁႃႇ တၼ်ႇႁႃႇ ၵႂၢမ်းၶယၢၵ်ႈၶလႆႈ ၶႂ်ႈပဵၼ် ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈဢိတ်းပေႃး။ ဢၼ်ၸဝ်ႈၼႆႉဝႃႈ တင်းပိုၵ်းတင်းမူတ်းတင်းသဵင်ႈ တီႈဢၼ်မၼ်းသဵင်ႈႁၢင်ႈဢၢႆ ဢရသႃႇ ၵၢၼ်တုမ်ႉတိူဝ်ႉလႄႈ ထမ်းတင်းမူတ်းတင်းသဵင်ႈၼၼ်ႉၼႆႉ မၼ်းပဵၼ်ဢၼတ်ႉတသၽေႃး။ ၼႃႇ ပေႃးႁဝ်းမၵ်းမၼ်ႈဝႃႈ မၼ်းမီးသဵင်ၼႆႉ မၼ်းတေမီးဝႃႈ သဵင်လီ သဵင်ဢမ်ႇလီ ၸိူၵ်ႈဢမ်ႇၸိူၵ်ႈ မၼ်းတေပေႃႇၼၼ်ႉၼႃႇ။ ပေႃးႁဝ်းတတ်းၵမ်းလဵဝ်ၼႆၵေႃႈ မႃးတီႈမၼေႃးဝိၺ်ႇၺၢၼ်ႇ မႃးတီႈၸႂ်ၵမ်းလဵဝ်ၼႆႉ မၼ်းၵေႃႈယဝ်ႉၼႃႇ။ သင်ၼႆဝႃႈ လပ်းႁူၼိူဝ်ႉ ပေႃးတီႈတႄႉမၼ်း လပ်းႁူ လပ်းတႃ လပ်းႁူလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ မိူဝ်ႈႁဝ်းယင်းပႆႇႁၼ်တုၵ်ႉၶ မိူဝ်ႈႁဝ်းယင်းပႆႇႁၼ်ၸဵပ်းၼၼ်ႉၵေႃႈ ၶိုဝ်းႁဝ်းတူၺ်းလူမ်းၶဝ်ႈဢွၵ်ႇ ဢွၼ်တၢင်းၵွၼ်ႇၼႆႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႆႉ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပွင်းၵိူတ်ႇဝႅၵ်ႈတၢႆ။ ၵွပ်ႈပိူဝ်ႈဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ တင်ႈတႄႇႁဝ်းၸၢတ်ႈတီႈၵိူတ်ႇၶိုၼ်ႈမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆႉၵေႃႈ မၼ်းတိုၼ်းႁဵတ်းၵၢၼ်သေႇသေႇ ၸင်ႇလႆႈဝႃႈ မၼ်းႁၼ်ငၢႆႈလိူဝ်ပိူၼ်ႈ မိူဝ်ႈဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇႁၼ်ၸဵပ်းၼၼ်ႉ။ ႁဝ်းတေလႆႈမီးၺၢၼ်ႇသမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်သၽေႃးဢၼ်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ပူၼ်ႉသၽေႃးဢၼ်တႄႉ။ တီႈတႄႉတႄႉမၼ်းၼႆႉၵေႃႈ ၶိုဝ်းႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ တူဝ်ၵဝ်ၼၼ်ႉၼႃႇ ဢုပ်ႉပိူင်ႇလႆႈယူႇႁိုဝ် ၼႆ ပဵၼ်ၼင်ႇၵဝ်ႇ။ မိူၼ်ၼင်ႇ ပေႃးဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆၵေႃႈ လူမ်းထူၺ်ႈၸႂ်ၼၼ်ႉၼႃႇ ဢုပ်ႉပိူင်ႇတူၺ်း ၶဝ်ႈယဝ်ႉ ယႃႇပေႁႂ်ႈဢွၵ်ႇ ဢွၵ်ႇယဝ်ႉ ယႃႇပေႁႂ်ႈၶဝ်ႈ။ တွင်ႉတီႈဢၼ်မၼ်းပွင်းၼၼ်ႉ ယႃႇပေႁႂ်ႈမၼ်းဝႅၵ်ႈ၊ တွင်ႉတီႈဢၼ်မၼ်းဝႅၵ်ႈၼၼ်ႉ ယႃႇပေႁႂ်ႈမၼ်းပွင်းၼႆ။ ပေႃးၶဝ်ႈယဝ်ႉ ဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉ ၶဝ်ႈၵေႃႈတၢႆ၊ ပွင်းယဝ်ႉ ဝႅၵ်ႈၵေႃႈတၢႆ၊ ဝႅၵ်ႈယဝ်ႉ ပွင်းၵေႃႈတၢႆ၊ တၢႆယဝ်ႉၵိူတ်ႇ၊ ၵိူတ်ႇယဝ်ႉတၢႆ၊ တၢႆယဝ်ႉၵိူတ်ႇ။ ႁဝ်းၸၢမ်းတူၺ်း ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ဢုပ်ႉပိူင်ႇလႆႈႁိုဝ် ဢုပ်ႉပိူင်ႇလႆႈႁိုဝ်ၼႆ။ ပေႃးဢမ်ႇဢုပ်ႉပိူင်ႇလႆႈၵေႃႈ ပွင်ႇဝႃႈ ၶၼ်ႇထႃႇသီႇႁူဝ်တေႃႇပၢႆတိၼ်ၶွင်ႁဝ်းၼၼ်ႉၼႆႉ ဢမ်ႇၸႂ်ႈၶွင်ႁဝ်းတႄႉ တူဝ်ၶွင်ႁဝ်းၼၼ်ႉ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီဢုပ်ႉပိူင်ႇၸီႉသင်လႆႈယူႇ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႆ ႁဝ်းၵေႃႈဢမ်ႇဢုပ်ႉပိူင်ႇၸီႉသင်လႆႈ။ ၸင်ႇဝႃႈဢမ်ႇၸႂ်ႈတူဝ်ၵဝ် ၵဝ်ဢမ်ႇဢုပ်ႉပိူင်ႇၽွင်းငမ်းၸီႉသင်မၼ်းလႆႈၼႆ ပဵၼ်ဢၼတ်ႉတသၽေႃး။ ဢၼ်ၼႆႉပိူင်တီႈၼိုင်ႈ။ ၵမ်းၼႆႉသွင်မႃးၼႆႉ ပေႃးတူၺ်းၵႂႃႇမွၵ်ႈၵမ်းၼိုင်ႈယဝ်ႉၼႆ ၸႂ်မၼ်းၽုင်ႉမၼ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းၼႆႉ ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆႉ မၼ်းပေႃႇၶိုၼ်ႈမႃးၼႆၵေႃႈ ၵမ်ႈၼမ်တႄႉၵေႃႈၼႆႉ မၼ်းၵႂႃႇဝူၼ်ႉလွင်ႈၵူၼ်းၵေႃႉၼႆႉ ၵူၼ်းၵေႃႉၼၼ်ႉ၊ ပေႃးၵူၼ်းၵေႃႉၼႆႉၵေႃႉၼၼ်ႉ ၸွတ်ႇၸေးသဵင်ႈယဝ်ႉၼႆ သမ်ႉၵႂႃႇဝူၼ်ႉလွင်ႈႁိူၼ်းၼႆႉႁိူၼ်းၼၼ်ႉ၊ ပေႃးႁိူၼ်းၼႆႉႁိူၼ်းၼၼ်ႉ ၸွတ်ႇၸေးသဵင်ႈယဝ်ႉၼႆ သမ်ႉၵႂႃႇဝူၼ်ႉလွင်ႈဝၢၼ်ႈၼႆႉဝၢၼ်ႈၼၼ်ႉ ဢိူင်ႇၼႆႉဢိူင်ႇၼၼ်ႉ မိူင်းၼႆႉမိူင်းၼၼ်ႉ၊ ၸႂ်ၼႆႉမၼ်းၽုင်ႉပိဝ်ၼၼ်ႉၼႃႇ၊ ၵမ်ႉၵႂႃႇတၢင်းလင် ၵမ်ႉၵႂႃႇတၢင်းၼႃႈ၊ ဢၼ်ၼႆႉမၼ်းတိုၵ်ႉႁႃတၢင်းၽိတ်းတၢင်းၼွၵ်ႈယူႇ။ ၵူၺ်းၵႃႈ ထိင်းတၢၼ်ႇၼိုင်ႈၵေႃႈလႆႈၼႆႉ တီႈတႄႉတႄႉမၼ်း ဢၼ်တီႈမၼ်းမီးယူႇမိူဝ်ႈလဵဝ်ၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢမ်ႇၸႂ်ႈဝႃႈယူႇတၢင်းၼွၵ်ႈတၢင်းလႂ်ၼႆႉ။ ဢၼ်တႄႉတႄႉမၼ်း မၼ်းၼင်ႈယူႇတီႈၼႆႈၼႃႇ ၵူၺ်းၵႃႈ မၼ်းႁပ်ႉမၼ်းၵႂႃႇတႄႉတႄႉ။ တီႈတႄႉတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၶွင်ႁဝ်းၼၼ်ႉၵေႃႈ ဢမ်ႇၸႂ်ႈၸႂ်ၶွင်ႁဝ်းတႄႉ။ သင်ဝႃႈမၼ်းပဵၼ်ၸႂ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီဢုပ်ႉပိူင်ႇၸီႉသင်လႆႈယူႇ။ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈၸႂ်ၶွင်ႁဝ်းၼႆ ႁဝ်းၵေႃႈဢမ်ႇဢုပ်ႉပိူင်ႇၸီႉသင်လႆႈ။ ၸွင်ႇတေဝႃႈမၼ်းဢမ်ႇၸႂ်ႈၸႂ်ၶွင်ႁဝ်း။ ပေႃးဝႃႈမၼ်းဢမ်ႇၸႂ်ႈၸႂ်ၶွင်ႁဝ်းၼႆ မၼ်းပဵၼ်ဢမ်ႇပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ၵဝ်ၼႆ ၼႆ ပိူင်ထီႉသွင်။ ၵမ်းၼႆႉသၢမ်မႃးၼႆ ၼႂ်းဝေႇတၼႃႇၼၼ်ႉၼႆ မၼ်းမီးယူႇသၢမ်ပိူင်။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ၵမ်ႈၼမ်ၼမ်ၼႆ တၢင်းလင်ပူၼ်ႉမႃးၼၼ်ႉၼႆ ႁဝ်းတေၵူဝ် ႁဝ်းဢမ်ႇၶႂ်ႈလႆႈတုၵ်ႉၶၼၼ်ႉ။ ၵမ်းၼႆႉ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ႁဝ်းသမ်ႉတေၸူမ်းၶႂ်ႈလႆႈၼႃႇ။ လႆႈယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆ။ ဢၼ်ၼႆႉ မၼ်းပဵၼ်ၽေးယႂ်ႇယႂ်ႇ ပဵၼ်ၽေးလူင်တႄႉတႄႉ ဢၼ်ဝႃႈသုၶၼႆႉ။ ႁဝ်းဢမ်ႇႁဵတ်းႁဵတ်ႇႁၢၵ်ႈငဝ်ႈမၼ်း ႁဝ်းဢမ်ႇလႆႈယူႇၵေႃႈ မၼ်းပဵၼ်ၽေးယႂ်ႇၽေးလူင်။ ၵေႃႈၼႂ်းဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ၵမ်ႈၼမ် ႁဝ်းတေၽၢတ်ႇ လၢႆးတႅပ်းတတ်းမၼ်းၼၼ်ႉလူးၼႆ တေလႆႈတႅပ်းတတ်းၸိူင်ႉႁိုဝ်လႃႇ။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၵူဝ်ၼင်ႇၵဝ်ႇ မၼ်းဢမ်ႇၶိုၼ်း။ သုၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေလႅၼ်ႈလီၸႂ်တိူဝ်ႉ ယႃႇပေၸူမ်းတိူဝ်ႉ မၼ်းၵေႃႈဢမ်ႇၶိုၼ်း။ ဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၶၢၼ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၶိုၼ်းၼင်ႇၵဝ်ႇ။ မၼ်းမီးဢၼ်လႂ် တီႈဢၼ်ၵိူဝ်းလီလႆႈ။ တီႈတႄႉတႄႉမၼ်းၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၼႂ်းဝေႇတၼႃႇပိူင်လႂ်သေဢၼ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃး။ ဢၼ်ၼႆႉ ပေႃးႁႂ်ႈမႃးယေႃးၵႅတ်ႇတႄႉတႄႉၼႆၵေႃႈ ထမ်းမီးႁႂ်ႈႁဝ်းႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉ ႁႂ်ႈႁဝ်းႁၼ်။ ႁၼ်တီႈလႂ်လႃႇ၊ ႁၼ်ၶိုၼ်းတီႈတူဝ်ၵဝ် ၸႂ်ၵဝ် ၸဵပ်းၵဝ်။ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈတီႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႆႉ ထမ်းမီးႁႂ်ႈႁဝ်းႁၼ် ၼႆႉ ထမ်းၸႂ်ႁႂ်ႈႁဝ်းႁူႉ တုၵ်ႉၶၼႆႉ ၸႂ်ႈတႄႉ မၢၼ်ႇတႄႉ မႅၼ်ႈတႄႉ။ တုၵ်ႉၶၼႆႉ ဢမ်ႇဝႃႈလႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃး ၼႆႉ ဢၼ်ၼႆႉပွင်ႇဝႃႈ ထမ်းမီးၵေႃႈႁဝ်းႁၼ် ထမ်းၸႂ်ၵေႃႈႁဝ်းႁူႉ။ ထမ်းမီးႁၼ်ပဵၼ်သမ်ႇမႃႇတိတ်ႉထိ ႁၼ်ၸိုဝ်ႈၸႂ်ႈ။ ထမ်းၸႂ်ႁူႉပဵၼ်သမ်ႇမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈ။ ဢၼ်ၼႆႉ တေလႆႈမီးမၵ်ႉၵသမ်ႇမႃႇတိတ်ႉထိ ႁၼ်ဢၼ်တႄႉ ဝူၼ်ႉဢၼ်တႄႉ။ ပေႃးၵႂႃႇႁၼ်တၢင်းၼွၵ်ႈ ပွင်ႇဝႃႈႁၼ်ၽိတ်း ႁၼ်ၽိတ်းပိူၼ်ႈ ႁၼ်ၽိတ်းပိူၼ်ႈ ႁၼ်တူဝ်ပိူၼ်ႈ ႁၼ်ၸႂ်ပိူၼ်ႈ ႁၼ်ၸဵပ်းပိူၼ်ႈ ၼႆႉ ဢၼ်ၼၼ်ႉမၼ်းပဵၼ်တၢင်းၼွၵ်ႈ ပဵၼ်ဢတ်ႉတတၢင်းၼွၵ်ႈ။ ၵေႃႈၼႆ ပေႃးဢတ်ႉတတၢင်းၼႂ်းလူးၼႆ ႁၼ်ၽိတ်းတူဝ်ၸဝ်ႈၵဝ်ႇ ႁၼ်တူဝ်ၸဝ်ႈၵဝ်ႇ ႁၼ်ၸႂ်ၸဝ်ႈၵဝ်ႇ ႁၼ်ၸဵပ်းၸဝ်ႈၵဝ်ႇ။ ပေႃးႁၼ်တၢင်းၽိတ်းပိူၼ်ႈ ႁၼ်တူဝ်ပိူၼ်ႈ ႁၼ်ၸႂ်ပိူၼ်ႈ ႁၼ်ၸဵပ်းပိူၼ်ႈ မၼ်းဢမ်ႇမီး ပဵၼ်ဢၼတ်ႉတသၽေႃး။ ၵေႃႈၼႆ ပေႃးႁၼ်တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ ၸဵပ်းၸဝ်ႈၵဝ်ႇ တူဝ်ၼၼ်ႉၵေႃႈဢမ်ႇမီး ၸႂ်ၼၼ်ႉၵေႃႈဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီး။ ၵွပ်ႈပိူဝ်ႈသင်ဢမ်ႇမီး၊ ၵွပ်ႈပိူဝ်ႈဝႃႈ မၼ်းပဵၼ်ပုၼ်ႈလႅၵ်ႈလၢႆႈၶၢႆႉယူႇတိၵ်းတိၵ်းလႄႈ ၸွင်ႇတေဝႃႈမၼ်းဢမ်ႇမီး၊ ၵိူင်းယူႇတိၵ်းတိၵ်းလႄႈ ၸွင်ႇတေဝႃႈမၼ်းဢမ်ႇမီး၊ မၼ်းမၼ်ႈၵိုမ်းလႄႈ ၸွင်ႇတေဝႃႈမၼ်းဢမ်ႇမီး။ ဢၼ်လႂ်တီႈမၼ်းဢမ်ႇမီးၼၼ်ႉၼႆႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼၼ်ႉၼႆႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်လႂ်တီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႆႉ မၼ်းပဵၼ်ဢၼတ်ႉတသၽေႃး။ ၵေႃႈၼႆ ႁႂ်ႈႁဝ်း ပေႃးမႃးယွၵ်ႇၵႅပ်ႈတႄႉတႄႉၵေႃႈ ႁၼ်ႁူႉ ႁၼ်ၼင်ႇၼႆႉ ႁၼ်တုၵ်ႉၶ။ ႁူႉသင် ႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတ။ ႁၼ်သင်ၼႆႉ ႁၼ်ၸဵပ်း။ ႁူႉသင် ႁူႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်ၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ မၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင် ဢသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆႉ ဢၼ်လႂ်သေဢၼ် တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈတူဝ်ၵေႃႈလီ တီႈၸႂ်ၵေႃႈလီ တီႈၸဵပ်းၵေႃႈလီ တၢင်းၼွၵ်ႈၵေႃႈလီ တၢင်းၼႂ်းၵေႃႈလီၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ဢမ်ႇဝႃႈလႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဢမ်ႇမီးၵဝ် ၵဝ်ဢမ်ႇမီး။ ဢၼ်ၼႆႉ ၶိုဝ်းႁဝ်းယႃႇလူင်ယႃႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေလိုမ်းဢၼတ်ႉတသၽေႃး။ ပဵၼ်ႁိုဝ် ႁဵတ်းႁိုဝ် ႁၼ်ႁိုဝ် ဝူၼ်ႉႁိုဝ် ၶိုၼ်ႈမူၺ်ႇႁႃႉ။ ၸဝ်ႈႁဵတ်းႁိုဝ် ဢၼ်ၶိုၼ်ႈမူၺ်ႇၼၼ်ႉ ပဵၼ်ၽႂ်ၶိုၼ်ႈမူၺ်ႇ ၽႂ်မူၺ်ႇ ဢမ်ႇႁူႉ။ ပေႃးၸဝ်ႈပႆႇႁူႉၼႆ မၼ်းလႆႈၼႃႇ တေႁူႉၸၵ်းၵၼ်ၼႃႇ။ ဢၼ်ၶိုၼ်ႈဢၼ်မူၺ်ႇၸဝ်ႈၼၼ်ႉ ႁွင်ႉဝႃႈ ရူပ်ႉ ဝႃႈ ယေႃးထၢတ်ႈ။ ဢၼ်ႁူႉၸၵ်း ဢၼ်ၶိုၼ်ႈဢၼ်မူၺ်ႇၼၼ်ႉ ႁွင်ႉဝႃႈ ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ။ ဢၼ်ႁပ်ႉ ဢၼ်ၶိုၼ်ႈဢၼ်မူၺ်ႇၼၼ်ႉ ပဵၼ်သင် ပဵၼ်ဝေႇတၼႃႇ။ ထမ်းသၢမ်တူဝ်ၼၼ်ႉၼႆႉ ထမ်းသၢမ်တူဝ်ၼႆႉ ႁႂ်ႈတူၺ်းၸႂ်တဵင်ႈ ၸႂ်ႁူႉၶိုၼ်ႈၶိုၼ်ႈမူၺ်ႇမူၺ်ႇၼၼ်ႉ ဢဝ်သင်တူၺ်း သမႃႇထိ သမႃႇထိမႃးၼႃႇ။ လပ်းတႃတူၺ်းသႂ်ႇ ၸိတ်ႉၸႂ်ဢၼ်ႁူႉၶိုၼ်ႈၶိုၼ်ႈမူၺ်ႇမူၺ်ႇ ပေႃးၸႂ်ႁၼ်ဢၼ်ၶိုၼ်ႈၶိုၼ်ႈမူၺ်ႇမူၺ်ႇၼၼ်ႉ သမ်ႉဢဝ်သမႃႇသင်ႇၵပ်ႉပႃႉ ဝႃႈၼႃႇ ဢေႃႈ ဢၼတ်ႉတႃႉ ဢမ်ႇပိူင်ႇၽွင်းငမ်းလႆႈၼေႃႈ မၼ်းပဵၼ်ၶွင်ၵဝ် ဢၼတ်ႉတႃႉ ဢၼတ်ႉတႃႉ ဢၼ်ဝူၼ်ႉႁေ ဢၼ်တူၺ်း ႁႂ်ႈမၼ်းၶိုင်ႈၵၼ်။ ဝူၼ်ႉလၢႆလၢႆ ဢမ်ႇတူၺ်းၵေႃႈဢမ်ႇလႆႈ တူၺ်းယူႇလႄႈ ဢမ်ႇဝူၼ်ႉၵေႃႈဢမ်ႇလႆႈၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပႃႉ ထမ်းသွင်ဢၼ်ၼၼ်ႉ မၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇ။ ၶိုၼ်ႈမႃး ၶႃၶိုၼ်ႈၶႃဢမ်ႇမီးၸဝ်ႈ ၶိုၼ်ႈၶိုၼ်ႈမႃး ယေႃးထႃႇၼႆႉ ၶႃဢၼ်ဝႃႈပဵၼ်ဢတ်ႉတပဵၼ်ၵဝ်ၼၼ်ႉ ဢတ်ႉတၼၼ်ႉၼႃႇ ပေႃးဝႃႈၶႃၼၼ်ႉမီး ၶိုၼ်ႈၼၼ်ႉၵေႃႈဢမ်ႇမီး ပေႃးဢတ်ႉတဢမ်ႇမီးၵေႃႈ ၶိုၼ်ႈဢမ်ႇမီး။ ႁႂ်ႈပွင်ႇၸႂ်ဝႃႈ ဢေႃႈ ဢၼတ်ႉတၼေႃႈ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၶိုၼ်ႈၵေႃႈၶိုၼ်ႈ ဢၼ်ဝူၼ်ႉၼင်ႇၼႆ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ဢၼ်သမ်ႉႁၼ်ထႅင်ႈ တီႈသၽႃႇဝ ဢၼ်ၶိုၼ်ႈၶိုၼ်ႈယူႇၼၼ်ႉ ဢၼ်ၼၼ်ႉဝႃႈ သမ်ႇမႃႇတိတ်ႉထိ။ ပေႃးဝႃႈ ၸဝ်ႈလႆႈထမ်းသွင်တူဝ်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆႉ မၵ်ႉၽူဝ်ႇၼိပ်ႉပၢၼ်ႇၵိူတ်ႇယူႇၼေႃႈ ၶဝ်ႈၸႂ်။ ၶဝ်ႈၸႂ်။ ၶိုၼ်ႈမူၺ်ႈၼႆႉ ၵႂၢမ်းၶွင်ႁဝ်း ၶိုၼ်ႈမူၺ်ႈ ၸဵပ်း ၸႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ။ ဢၼ်ၼႆႉပဵၼ် ပထဝီ ဢႃႇပေႃး တေႇၸေႃး။ ဢႃႇပေႃးၼႆႉမၼ်း ဢႃႇပေႃးၼႆႉၼမ်ႉ၊ ပထဝီၼႆႉ ၵႅၼ်ႇ ၵႅၼ်ႇ ၵႅၼ်ႇၼႆႉပဵၼ် ပထဝီၼႆႉ ၼႆႉ ဢၼ်ၼႆႉ ပထဝီၼႆႉ ႁူဝ်ၶဝ်ႇၼႆႉမီး ပထဝီမီးၼႆႉ ၶဝ်ႇဢၼ်ၼၼ်ႉၼႆႉပဵၼ်ပိၺ်ႇၺႃႇ ၶဝ်ႇဢၼ်ၼၼ်ႉပဵၼ်ဢတ်ႉတပဵၼ်ၵဝ်ဢႃႈ။ ၼႆႉ ၵႅၼ်ႇ ၵႅၼ်ႇၼႆႉမီးၼႆႉ ၵမ်းၼႆႉ ဢူၼ်ႈ ဢၼ်ၼၼ်ႉၼႆႉၵေႃႈပဵၼ်ပထဝီထၢတ်ႈ ဢူၼ်ႈၼႆႉ ၵႅၼ်ႇထမ်းသွင်ဢၼ်ၼႆႉ ႁွင်ႉဝႃႈပထဝီ မၼ်းပေႃႇမႃး မၼ်းပေႃႇမႃးၼႆႉၵေႃႈ ဢူဝ်ႈ ဢၼတ်ႉတၼေႃႈၼႆႉ ပထဝီၵမ်းၼႆႉ ဢၼ်လုၵ်ႉတီႈပထဝီ ဢူၼ်ႈၼႆႉ ၵႅၼ်ႇၼႆႉ ၵိူတ်ႇမႃးၼႆႉ ၵိူတ်ႇမႃးၸဵပ်း ၸဵပ်းမၼ်းပဵၼ်ဝႃႇယေႃး ၸဵပ်းႁေ သၼ်ႇႁေ ဝႆႁေ ၶႂၢၼ်းႁေ ၼႆႉပဵၼ်ဝႃႇယေႃးထၢတ်ႈ။ ႁႂ်ႈႁၼ်ၼႂ်းတီႈဝႃႇယေႃးထၢတ်ႈ ဢၼ်ၸဵပ်း ၸဵပ်းၼၼ်ႉ ဢၼ်ႁၼ်ၼၼ်ႉပဵၼ်သမႃႇထိႁၼ် ဢၼ်ႁူႉၼၼ်ႉၸဵပ်း ၸဵပ်းမၼ်းပဵၼ်ၸႂ် ၸႂ်ႁူႉ တူၺ်းႁဵတ်းတီႈၸႂ်ႁူႉၸဵပ်းၸဵပ်း ဢဝ်သမႃႇသင်ႇၵပ်ႉပ ဝူၼ်ႉဝႃႈ ဢူဝ်း မၼ်းပဵၼ်ၶွင်ၵဝ်ၼႆႉ ဢၼတ်ႉတ ဢၼတ်ႉတ။ ထႆးၶဝ်ဝႃႈ ဝၢင်းၶပ်ႉပႆႇလႆႈၼႆႉ ၶႃႈမႃးသမႃႇ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ဢူဝ်း ၼေႃႈ ဢမ်ႇႁႂ်ႈၸဵပ်းၵေႃႈၸဵပ်းၼႆႉ ဢၼတ်ႉတ ဢၼတ်ႉတ ဝူၼ်ႉလီၵိူတ်ႇ ပေႃးၸဝ်ႈဝူၼ်ႉၼႆႉ တိၵ်းတိၵ်း ဢမ်ႇႁိုင်ၼၢၼ်းၼႆႉ ၸဝ်ႈတေပဵၼ်ဢရိယႃႇ။ ပေႃးဝႃႈ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး မၼ်းတေတတ်းပဵၼ်ဢတ်ႉတ ဢၼ်ဝႃႈပဵၼ်ၵဝ်မီးၵဝ် ပဵၼ်ၵဝ်မီးၵဝ် မၼ်းပဵၼ်ၸႂ် မၼ်းယူႇလိုၵ်ႉၼႃႇ ၸိုဝ်ႈမၼ်းဝႃႈ တိတ်ႉထိၼႆႉ တိတ်ႉထိ တေမႃးႁူမ်ႈယူႇ သဝ်းၽႂ် မိတ်ႉသႃႇ မိတ်ႉသႃႇတိတ်ႉထိၼႆႉ မိတ်ႉသႃႇတိတ်ႉထိ ပွင်ႇၵႂၢမ်းဝႃႈ ႁၼ်ၽိတ်းၼႆႉ ႁဵၼ်းၽိတ်း ထႆးၼွႆႉဝႃႈ ႁဵၼ်းၽိတ်း ထႆးၶဝ်မႃး ႁၼ်ၽိတ်းၼႆႉ ႁၼ်ၽိတ်းပဵၼ်လႆႈၼႃႇ ႁၼ်ၽိတ်းပဵၼ်ဢတ်ႉတ ဢတ်ႉတဝႃႈ ပဵၼ်ၵဝ်မီးၵဝ်ၼႆႉ ပဵၼ်ၶႃၵဝ်ၸဵပ်းၼႆႉ ၵဝ်မီးၶႃၸဵပ်းၼႆႉၼႃႇ ႁူဝ်ၶဝ်ႇၵဝ်ၸဵပ်းၼႆႉ ၵဝ်မီးႁူဝ်ၶဝ်ႇၸဵပ်းၼႆႉ ပဵၼ်ႁူဝ်ၵဝ်ၶႆႈ ၵဝ်မီးႁူဝ်ၶႆႈၼႆႉ ဢၼ်ၼႆႉပဵၼ်ၶွင်ဢတ်ႉတၼႃႇ။ ဢၼ်ၶႆႈၼၼ်ႉမီး ႁူဝ်မီး ဢၼ်ၸဵပ်းမၼ်းမီး ၶႃမီး ၶႃႁူဝ်ၶဝ်ႇၼၼ်ႉ ပဵၼ်ၶွင်ဢတ်ႉတ။ ၸႂ်ၶဵၼ်ၼၼ်ႉၼႆႉ မၼ်းႁဵတ်းသၢင်ႈႁၢင်ႈပွင် ႁဵတ်းသၢင်ႈႁၢင်ႈပွင် ႁႂ်ႈလႆႈတုၵ်ႉၶတိၵ်း ပႃႇလိဝႃႈ သမုတယၼႆႉ သမုတယ သမုတယ ႁဵတ်းသၢင်ႈႁၢင်ႈပွင် လႆႈမႃးတၢႆၵိူတ်ႇတၢႆၵိူတ်ႇၼႆႉ ဢၼ်ႁဝ်းလႆႈတၢႆၵိူတ်ႇတၢႆၵိူတ်ႇ ပဵၼ်ၸႂ်ၶဵၼ် ဢၼ်ႁဝ်းတၢႆၵိူတ်ႇတၢႆၵိူတ်ႇ ၸႂ်ဢတ်ႉတတိတ်ႉထိၼၼ်ႉၼႃႇ ပဵၼ်ၵဝ်မီးၵဝ်ၼႆႉ ပဵၼ်ၸႂ်ၼၼ်ႉ ၸႂ်ၸိတ်ႉတသိၵ်ႈၼႃႇ မီးၼႆၼႆႉ ႁႂ်ႈၸႂ်ၶဵၼ် ပေႃးဢႃႇႁၢႆလၢႆၵႂႃႇ တေႁဵတ်း ဢၼတ်ႉတ ဢၼတ်ႉတ ဢဝ်ဢၼတ်ႉတသမႃႇတိတ်ႉထိ တိၵ်းတိၵ်းတိၵ်း ၸဵပ်းမႃး ၸဵပ်းၵေႃႈ ဢူဝ်ႈ ၸဵပ်းၵေႃႈ ႁႂ်ႈၸဵပ်း ဢၼတ်ႉတ ဢၼတ်ႉတ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၼႆၵေႃႈ ပေႃးဢတ်ႉတတူဝ်ၵႂႃႇယဝ်ႉ မၼ်းယင်းၵိုတ်း ဢၼတ်ႉတၵိူတ်ႇၶိုၼ်ႈမႃး။ ဢၼတ်ႉတၼႆႉ ပဵၼ်သင် ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ ပဵၼ်ႁဵတ်ႇ ပဵၼ်ၵျွင်းတြႃးၼႆႉ ပဵၼ်ႁဵတ်ႇ တႃႇတေၵႂႃႇလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင် ဢမ်ႇတၢႆ။ ပေႃးဢမ်ႇတၢႆၵေႃႈ ဢမ်ႇၵိူတ်ႇလႆႈ။ လီယဝ်ႉ။ ဢၼ်တၢႆၵိူတ်ႇ တၢႆၵိူတ်ႇၼႆႉ တုၵ်ႉၶၼၼ်ႉ ပဵၼ်ၵူၼ်းတၢႆၵိူတ်ႇ ပဵၼ်ငူး ပဵၼ်မႃ ပဵၼ်မႅဝ်း ပဵၼ်ၽီတၢႆၵိူတ်ႇ ဢၼ်ၼၼ်ႉပဵၼ်တုၵ်ႉၶ။ ပေႃးဢမ်ႇတၢႆ ဢမ်ႇၵိူတ်ႇလႆႈၵေႃႈ တုၵ်ႉၶၼၼ်ႉၵေႃႈ ဢမ်ႇမီးယဝ်ႉ။ ပေႃးတုၵ်ႉၶဢမ်ႇမီးယဝ်ႉၵေႃႈ ပဵၼ်သင် ပဵၼ်သုၶ သုၶ ပဵၼ်သင် ပဵၼ်ၼိပ်ႉပၢၼ်ႇ ၼေႃႈ။ ၸဝ်ႈ ၸဝ်ႈပွင်ႇၸႂ် ဢေႃႈ ပွင်ႇၸႂ်။ ၸဵပ်းၵႃႈၸဵပ်းၸဝ်ႈ ယႃႇတူင်ႉယႃႇၼိုင် ပေႃးမၼ်းထီႉႁဵတ်းဝႆႉဢႃႈ ယႃႇပေတူင်ႉပေၼိုင်ၼႆႉ။ ၸဵပ်းၵႃႈႁိုဝ်ၸဵပ်းၼႃႇ ယႃႇပေတူၵ်းပေၼိုင် ဝူၼ်ႉႁိုင်ႁိုင် တၵ်းထိုင်ဢၼတ်ႉတႃႇ ၸဵပ်းၸဵပ်း ဢေႃႈ ဢၼတ်ႉတႃႇ ဢၼတ်ႉတႃႇ ဢူဝ်ႈ ၸႂ်ႈၵဝ် ၸဵပ်းၵႃႈႁိုဝ်ၸဵပ်း ၸႂ်ႈၶွင်ၵဝ် ဢၼတ်ႉတႃႇ ၸဵပ်းၵႃႈႁိုဝ်ၸဵပ်း ဢေႃႈ ၵဝ်ဢမ်ႇမီး ဢၼတ်ႉတႃႇ လိုမ်းၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင် တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇ ၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်း ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသိုပ်ႇပႆႇသဵင်ႈ ပႆႇၵဵင်ႈတိူဝ်ႈၼႆၵေႃႈ ၶႂ်ႈသိုပ်ႇၵၢၼ်ပတိပတ်ႉတေႃႇၵႂႃႇၼႆၵေႃႈ ၶတ်းၸႂ်ယဝ်ႉၵေႃႈ သိုပ်ႇတေႃႇၵႂႃႇထႅင်ႈၼႆ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈ ငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသေၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝက္ခယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယင်ႇ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇ